ႁႄႇလူဝ်ႇ မႂ်ႇသုင်ၶႃႈ မိူဝ်ႈလဵဝ်ၶႃႈ တေဢွၼ်ပီႈၼွင်ႉၶဝ် မႃးလႄႇတူၺ်းတီႈ ႁူဝ်ၼမ်ႉၼၢင်းၼွၼ်း မႄႈသၢႆ မိူင်းၸိုင်ႈထႆးၼႆႉၶႃႈၼေႃႈ ၼႆႉၶႃႈ။ ၼႆႉၵေႃႈ တေပဵၼ်သဵၼ်ႈတၢင်း ဢၼ်ႁဝ်းပႆမႃး။ ႁဝ်းၶႃႈတေၶဝ်ႈၵႂႃႇတၢင်းၼႂ်းပုၼ်ႉၼႆႉၶႃႈၼေႃႈ။ ဝၢဝ်း။ ႁဝ်းၶႃႈတေၵႂႃႇတၢင်းပုၼ်ႉၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်။ သူၺ်မူတ်းယဝ်ႉၼႃႇ။ တိုတ်း တိုတ်း တိုတ်း။ ၶၢႆ ႁႄႇလူဝ်ႇ သီၼၼ်ႉ ယၢမ်းတၼ်းဝႆႉၼၼ်ႉ သီလမ်လမ်ဢႃႈ။ ယင်း ၼၼ်ႉ ဝၢႆးၵႃႈ ၼၼ်ႉၼႃႇ။ ၵူၼ်းလႄႇၼမ်ဝႆႉၼေႃႈ။ ဢူဝ်ႈ ၼူၼ်းတီးမီးၼႃႇ။ ဢေႈ ဢႃႇၸၢၼ်မႃးႁဵၼ်းၼႆႉ ၶဝ်လဵၼ်ႈယူႇဢႃႈ။ ၼေႃႈ ၶုၼ်ၼမ်ႉၼၢင်းၼွၼ်း ဢႃႇၸၢၼ်မႃးႁဵၼ်း ၶဝ်ၵေႃႈယူႇၵၼ်ၼႆႉ။ ၶုၼ်ၼမ်ႉၼၢင်းၼွၼ်း ၼႆႉပဵၼ်တီႈၸဝ်ႈတီႈ သမ်ႉမိူင်း ၼႃႇ မႃးထိုင်ယဝ်ႉၶႃႈ။ တေၶဝ်ႈၵႂႃႇတၢင်းၼႂ်းထႅင်ႈၵမ်းၼိုင်ႈၼႃႇၶႃႈၼေႃႈ။ မႃးထိုင်ယဝ်ႉၼႃႇၶႃႈၼႆႉ။ ဢၢႆႈမႃးလႄႇ မႃးလႄႇလႆႈယူႇၶႃႈ။ ၼႃႇၶႃႈ ၶုၼ်ၼမ်ႉၼၢင်းၼွၼ်း။ ဢဝ်တေၶဝ်ႈၵႂႃႇတၢင်းၼႂ်းပုၼ်ႉၶႃႈၼေႃႈ ၼႆႉၼေႃႈ။ မႃးၸွမ်းၵၼ် ၶဝ်ႈမိူဝ်းတၢင်းၼႂ်းၸွမ်းၵၼ်ၶႃႈ။ ၵမ်းႁဝ်းၶႃႈတေၶိုတ်းထႆႇၶႅပ်းႁၢင်ႈၵမ်းၶႃႈၼေႃႈ။ ၵမ်းၼႆႉႁဝ်းၶႃႈထႆႇၶႅပ်းႁၢင်ႈယဝ်ႉယဝ်ႉၼႆၶႃႈၼေႃႈ။ ႁဝ်းၶႃႈတေၶဝ်ႈတၢင်းၼႂ်းပုၼ်ႉၶႃႈၼေႃႈ။ ၶဝ်ႈမိူဝ်းတူၺ်းၸွမ်းမၼ်းတၢင်းၼႂ်းၼိုင်ႈၶႃႈၼေႃႈ။ ၼႆႉၶႃႈ ၼႆႉၵေႃႈတေပဵၼ်တၢင်းႁဝ်းမႃးမိူဝ်ႈၵႆႈၼၼ်ႉၶႃႈၼေႃႈ။ ၼႆႉ မၼ်းၼႃႇ ၶဝ်ႈမိူဝ်းတူၺ်းၸွမ်းမၼ်းတၢင်းၼႂ်းပုၼ်ႉၼႃႇၶႃႈ။ မၼ်းၼႆႉၶႃႈၼေႃႈ။ သဵၼ်ႈတၢင်း ဢေႃႈ တၢင်းၼႆႉပိူၼ်ႈပၼ်ၵၢၼ်ၼေႃႈ။ ပိူၼ်ႈတိုၵ်ႉမႄးယူႇၼႃႇၶႃႈ၊ ပိူၼ်ႈတိုၵ်ႉမႄးသဵၼ်ႈ ပိူၼ်ႈတိုၵ်ႉမႄး ပိူၼ်ႈပၼ်တႆႇၶႃႈ။ ၵူၼ်းၵေႃႈတေမီးယူႇ ၼမ်ယူႇ ဢီးဢွတ်းၼႆႉၶႃႈၼေႃႈ၊ တၢၼ်ႇတၢၼ်ႇမၼ်း။ ဢၼ်ၼႆႉ ႁဝ်းၶႃႈမႃးႁွတ်ႈထိုင်တၢင်းၼႂ်းၼႆႉယဝ်ႉၼႃႇၶႃႈၼေႃႈ။ ၼႃႇၶႃႈ တီႈၼႆႈၵေႃႈ တေပဵၼ်တီႈၼင်ႈလိုဝ်ႈၼင်ႈလဵၼ်ႈၼႃႇၶႃႈၼေႃႈ။ ၶဝ်ႈမႃးတၢင်းၼႂ်း တၢင်းၼႂ်းၼႆႉ တေမီးတူၼ်ႈမႆႉၼႆႉၶႃႈၼေႃႈ။ ၸႃႉမီးတူၼ်ႈမႆႉ တီႈၼင်ႈလဵၼ်ႈ။ ပၼ်းယႃးၵၢတ်ႇလီမႃး ၵႃႈယဵၼ်လီၼႃႇ ႁူမ်ႈမႆႉႁူမ်ႈတွၵ်ႇ တီႈၼင်ႈလဵၼ်ႈလိုဝ်ႈလဵၼ်ႈၼၼ်ႉၶႃႈၼႃႇ။ တၢင်းပုၼ်ႉၵေႃႈ တေပဵၼ်ၼွင်ၼမ်ႉၼၼ်ႉၼႃႇ ၸႃႉပဵၼ်ၼွင်ၼမ်ႉ ၼမ်ႉၼွင် ဢဝ်ၶႃႈ ၵႂႃႇတူၺ်း ၸမ်ၸမ်ၵၼ်။ ၶဝ်ႈၼႂ်းပုၼ်ႉၶႃႈၼေႃႈ။ ဢူၺ်း မိုဝ်းတေသၼ်ႇသၼ်ႇၼႆႉ။ ၼႆႉၶႃႈ ၼႂ်းမိူဝ်ႈၼႆႉၼႆႉ လႅတ်ႇမႆႈ လႅတ်ႇလူင်ပေႃးမႆႈၶႃႈ တေပဵၼ်ပွၵ်ႈၵၼ်ၼႆၶႃႈၼႃႇ။ ၼႆႉၶႃႈ ၸိူဝ်းၼႆႉ မၼ်းၼႆႉၶႃႈ မႃးလဵၼ်ႈၼမ်ႉလႆႈၶႃႈၼေႃႈ၊ မႃးဢၢပ်ႇလႆႈ တီႈပိူၼ်ႈဢၢပ်ႇမီးပုၼ်ႉၶႃႈၼေႃႈ။ ႁဝ်းၶႃႈပႆလဵၼ်ႈၼမ်ႉၼႆႉ။ ၵမ်းၼႆႉ ႁဝ်းၶႃႈမႃးထိုင်တၢင်းၼႆႉယဝ်ႉၼႆၶႃႈၼေႃႈ။ တၢင်းၼႆႉၼႆႉၵေႃႈ တေမိူၼ်ၼႆၼႆၶႃႈၼေႃႈ၊ မၼ်းတေမီးၼွင်ၼမ်ႉ မီးဝႆႉမိူၼ်ၼႆၼႆၶႃႈၼေႃႈ။ တေပဵၼ်ၼမ်ႉၼႆၶႃႈၼေႃႈ။ တၢင်းပုၼ်ႉၵေႃႈ လုၵ်ႈၶႂ်ႈမႃးဢၢပ်ႇၼမ်ႉလႆႈၼႆၶႃႈၼေႃႈ။ တီႈလဵၼ်ႈၼမ်ႉၵေႃႈမီးၼႆႉ ပိူၼ်ႈလဵၼ်ႈၵၼ်မူတ်းတင်းမူတ်းၶႃႈၼေႃႈ။ ၼႆၶႃႈ ၼႆႉဝႃႈတေပဵၼ်တီႈထႆႇၶႅပ်းႁၢင်ႈ ၸႂ်ႈယူႇၼေႃႈ။ ၽႂ်မေႃထႆႇၶႅပ်းႁၢင်ႈၶႅမ်ႉၶႅမ်ႉ ႁၢင်ႈလီလီၼႆၵေႃႈ ၼၼ်ႉၶႃႈ မႃးထႆႇၶႃႈ။ ဢဝ်တႄႉ ပေႃးမေႃထႆႇၶႅပ်းႁၢင်ႈၶႃႈ ၼႆႉ ပေႃးမေႃထႆႇၶႅမ်ႉ ထႆႇႁႂ်ႈၼင်ႇၵဝ်ႇလႆႈၼႆႉ ၼႆႉၶႃႈ ၼႆႉၼေႃႈ။ မႃးလႄႇလၢႆ မႄႈသၢႆ မိူင်းၸိုင်ႈထႆး ထမ်ႈလူင် ၶုၼ်ၼမ်ႉ ၼၢင်းၼွၼ်းၼႆႉၶႃႈ မႃးထဵဝ်းတႆးၼႃႇ။ ဢၼ်ၼႆႉၵေႃႈ ပိူၼ်ႈႁဵတ်းႁၢင်ႈဝႆႉၼေႃႈ သမ်ႇရူတ်ႇသၢႆထွင်။ ဢေႃႈ ၼႆႉၶႃႈ ႁၢင်ႈမၼ်း။ မီးယၢင်ႇလၢႆ ၼႆႉၶႃႈ။ ႁၢင်ႈၼႂ်းထမ်ႈၼႆႉၶႃႈၼေႃႈ၊ ၼႂ်းထမ်ႈၼၼ်ႉၶႃႈယဝ်ႉ။ လႄႈၵေႃႈ မိူဝ်ႈလဵဝ်ၼႆႉ ပိူၼ်ႈပၼ်ၶဝ်ႈၶႃႈၼေႃႈ။ ၼႂ်းထမ်ႈတၢင်းၼႂ်းပုၼ်ႉ တၢင်းပုၼ်ႉၼႆႉၶႃႈၼေႃႈ။ ၼႆႉၶႃႈ ၼႂ်းမိူဝ်ႈၼႆႉၶႃႈၼေႃႈ၊ ၼႂ်းမိူဝ်ႈမိူဝ်ႈၼႃႇ ဢၼ်ၼႆႉၶႃႈ ၼႂ်းမိူဝ်ႈၼႆႉၶႃႈ တၢင်းၼႂ်းထမ်ႈၼႆႉၶႃႈၼေႃႈ။ ဝႃႈမိူဝ်ႈလဵဝ်တႄႉ ပိူၼ်ႈပိၵ်ႉဝႆႉၼႃႇၶႃႈ၊ ပိူၼ်ႈပၼ်ၶဝ်ႈၶႃႈ၊ ပိူၼ်ႈပိၵ်ႉဝႆႉသဵၼ်ႈတၢင်းမၼ်းၼႃႇၶႃႈ၊ သဵၼ်ႈတၢင်းတေၶိုၼ်ႈၵႂႃႇတီႈၼၼ်ႈၼႃႇၶႃႈၼေႃႈ။ တၢင်းၼိူဝ်ပိူၼ်ႈတေပဵၼ်ထမ်ႈၼႃႇၶႃႈ။ တူၺ်းၸွမ်းၵၼ်ယၢဝ်းယၢဝ်းၶႃႈၼေႃႈ၊ ပေႃးဢမ်ႇလႆႈမႃးလႄႇၵေႃႈ တူၺ်းလႆႈၼႃႇၶႃႈၼေႃႈ။ မိူၼ်ၼႆၶႃႈ ပီႈၼွင်ႉၶဝ် ထမ်ႈလူင် ၶုၼ်ၼမ်ႉ ၼၢင်းၼွၼ်း တီႈၼႆႈပဵၼ်ထႅင်ႈတၢင်းၼိုင်ႈၼေႃႈ၊ ပဵၼ်ထမ်ႈလူင်လူင် မၼ်းမီးထႅင်ႈတၢင်းၼိုင်ႈၼႃႇၶႃႈၼေႃႈ၊ ပိူဝ်ႈဝႃႈမၼ်းယူႇၸပ်းၸပ်းၵၼ်ၼႃႇၶႃႈ။ ၼႃႇၶႃႈ တီႈပိူၼ်ႈဢၢပ်ႇၼမ်ႉ တီႈၼႆႈၵေႃႈ တေပဵၼ်တီႈပိူၼ်ႈဢၢပ်ႇၼမ်ႉၼႃႇၶႃႈၼေႃႈ။ ဢေႃႈ ဢၢပ်ႇၼမ်ႉၶႃႈၼႃႇ ၼမ်ႉတေလႆတီႈၼႆႈလူင်းမႃး ၼမ်ႉတေလႆတီႈၼႆႈလူင်းမႃး လူင်းမႃး လူင်းမႃးတီႈၼႆႈၼႃႇၶႃႈ။ မႃးၼင်ႈၵိၼ်ၶဝ်ႈ မႃးၼင်ႈလဵၼ်ႈၼမ်ႉ လႆႈမူတ်းၶႃႈၼႃႇ ၼႃႇ။ ဢၢပ်ႇၼမ်ႉၵၼ်ၶႃႈၼေႃႈ။ ၼႆႉၶႃႈ တီႈပိူၼ်ႈဢၢပ်ႇၼမ်ႉ ၵိၼ်ၶဝ်ႈ ၵိၼ်ၼမ်ႉ ၵိၼ်ၶဝ်ႈ ဢၢပ်ႇၼမ်ႉ လႆႈမူတ်းၼေႃႈ။ ၼႆႉၶႃႈ တၢင်းၼႆႉၵေႃႈ တေပဵၼ် ၶူဝ်လဵၼ်ႈ ပိူၼ်ႈပႆမႃးၸွမ်းၼႂ်းထိူၼ်ႇၼၼ်ႉၶႃႈၼေႃႈ။ မိူဝ်ႈလဵဝ်တႄႉ ပိူၼ်ႈတိုၵ်ႉမေးသဵၼ်ႈတၢင်းမၼ်းဝႆႉၼႆႉ ယွၼ်ႉပိူဝ်ႈဝႃႈ မၼ်းၵွႆၼၼ်ႉၶႃႈၼေႃႈ။ ၼႆႉၶႃႈ ပိူၼ်ႈတိုၵ်ႉမေးဝႆႉယူႇၼႆႉၶႃႈ ပိူၼ်ႈပၼ်တႆႇမႃးၼႆႉၶႃႈၼေႃႈ။ မႃးယူႇတၢင်းၼႆႉတူၺ်း ၼႆႉၶႃႈ။ မႃး ၵမ်းၼႆႉၶႃႈ တေပွၵ်ႈၶိုၼ်းၼႆႉ မိူဝ်း မိူဝ်း မိူဝ်း။ ၵမ်းၼႆႉၵေႃႈ ၶႃႈတေပွၵ်ႈဝၢႆႇၶိုၼ်းယဝ်ႉၼႆႉ တေပွၵ်ႈၶိုၼ်းတၢင်းၵဝ်ႇ ၼႆႉၶႃႈ။ မၼ်းတိုၵ်ႉမႄး မၼ်းတိုၵ်ႉၼႆႉ မႆႈၶႃႈၼႃႇ။ ၼႆႉၶႃႈ တၢင်းၼႂ်းၼႆႉၵေႃႈ ၼႆႉၶႃႈၼေႃႈ တီႈၼႆႈၼႆႉ တီႈၼႆႈၼႆႉ ပေႃးပႃးၶဝ်ႈပႃးၽၵ်းမႃးၵိၼ်ၼႆႉ ၼႆႉ မႃးၼင်ႈလိုဝ်ႈလဵၼ်ႈၼႆႉၶႃႈၼေႃႈ။ ပဵၼ်ႁူမ်ႈ ပဵၼ်တီႈလိုဝ်ႈႁိူဝ်ႉလိုဝ်ႈၸႂ်ၵေႃႈ လႆႈဝႃႈလႆႈၶႃႈ။ ပေႃးၶႂ်ႈမႃး ၵူၺ်းၵႃႈဝႃႈ ပေႃးမႃးယဝ်ႉ မႃးၵိၼ်ယဝ်ႉၼေႃႈ လႆႈၵဵပ်းၸွမ်းၼႆၶႃႈၼေႃႈ။ ၼၼ်ႉၼႃႇၶႃႈ သဵင်တူၺ်းၸႂ်ႁႅင်းၼႃႇၼႆႉ။ ต้นไม้ใหญ่ไม่ลง မုၼ်ၼၼ်ႉၶႃႈ။ ဢေႃႈ ၼၼ်ႉၼေႃႈ ၼႃႇ မၼ်းၼွၼ်းလဵၼ်ႈ လဵၼ်ႈတၢင်းၼႂ်း ၼႆႉၶႃႈ။ ပေႃးဝႃႈ ပႃးၶဝ်ႈပႃးမႃး ၼင်ႈလိုဝ်ႈၵိၼ် ၼင်ႈလိုဝ်ႈၵိၼ်ၸိူင်ႉၼႆၼႃႇ ၼႆႉၶႃႈၼေႃႈ။ ဢၼ်ၼၼ်ႉ တေပဵၼ်ပၢႆႉၼႆႉၶႃႈၼေႃႈ၊ မိူဝ်ႈပိူၼ်ႈႁဵတ်းပိူၼ်ႈသၢင်ႈမၼ်း မိူၼ်ႁိုဝ်ၼႆႉၶႃႈၼေႃႈ ၼႆႉ။ မိူဝ်ႈပိူၼ်ႈႁဵတ်းပိူၼ်ႈသၢင်ႈမၼ်းၼႆႉၼႃႇၶႃႈ ပီႈၼွင်ႉၶႃႈ။ ဢၼ်ၼႆႉပဵၼ်ႁၢင်ႈၽႅၼ်ႇလိၼ် ႁၢင်ႈၽႅၼ်ႇလိၼ်မႃးၼႃႇ။ ဢေႃႈ ၼႆႉၶႃႈၼေႃႈ မၼ်းတေပဵၼ်တီႈၼင်ႈလဵၼ်ႈတီႈၼၼ်ႈၼႃႇၶႃႈ။ ပေႃးမီးၶဝ်ႈမီးၽၵ်း ဢဝ်မႃးၽၵ်းတမ်းၵိၼ်ၼႆႉၶႃႈၼေႃႈ။ တၢင်းၼႂ်းၵေႃႈ တေမိူၼ်ၼႆၶႃႈၼေႃႈ။ မၼ်းမီးလၢႆတီႈၼႃႇၶႃႈ။ ပေႃးပႃးၵူၼ်းမႃးၼမ် ပေႃးပႃးၸုမ်းမႃးၼႆ မႃးၼင်ႈၵိၼ်ၼႆၼႃႇၼေႃႈ။ မၢင်တီႈၵေႃႈတေလမ် မၢင်တီႈၵေႃႈတေၶၢဝ် မၢင်တီႈတေလႅတ်ႇမႆႈ မၢင်တီႈတေဢမ်ႇလႅတ်ႇမႆႈၼႃႇ။ မၼ်းမီးႁူမ်ႈ မီးပဵၼ်ႁူမ်ႈၼႃႇၶႃႈ။ ဢဝ်ၼႃႇၶႃႈ ဢၼ်လႂ်လႂ် ဝီႇတီႇဢူဝ်ႇၼႆႉၶႃႈ တေပိၵ်ႉဝႆႉတီႈၼႆႈၵွၼ်ႇၶႃႈၼေႃႈ။ ၸင်ႇၵွႆႈထူပ်းၵၼ်လႄႈ ထႅင်ႈဝီႇတီႇဢူဝ်ႇၼႃႇၶႃႈၼေႃႈ။ တီႈၼႆႈၵေႃႈ ပိူၼ်ႈတေၽုၺ်ႇမွၵ်ႈ 8 မူင်းၵၢင်ၼႂ် တေႃႇ 5 မူင်းႁူဝ်ၶမ်ႈၼႆႉၶႃႈၼေႃႈ။ ၼႃႇၶႃႈ ထူပ်းၵၼ်ထႅင်ႈၶႃႈၼေႃႈ။